ႁဝ်းမႃးတူၺ်းၸွမ်းၵၼ်ၶႃႈၼႃႈ။ ၶူဝ်ႈၶႆႇ ဢူဝ်ႈ ၼမ်ႉမၼ်းသႂ်ႇပဵၼ်မေႃႈ လူဝ်ႇၵွင်ႈလီထူၼ်ႈ တူၺ်းၶႃႈလူး။ သၢဝ်းၶိုၼ်ႈ သၢဝ်းၶိုၼ်ႈ ပေႃးမူၼ်းတူၵ်းလူင်းတၢင်းလၢင်း ပေႃးတၼ်းၶႆႇ ၼူၵ်ႉၵၸွၵ်ႇထဵတ်ႈၼႃႈၶႃႈၼႃႈ။ လူဝ်ႇၶႆႇၵေႃႈ ယႂ်ႇလီၼႃႈၶႃႈၼႃႈ။ ပွင်ၶိုၼ်ႈမႃးမူၼ်းမူၼ်းဝႆႉၼေႃႈ။ ပိူဝ်ႈသႂ်ႇၼမ်ႉမၼ်းၼမ်ၼမ် တေပွင်ၸိူင်ႉၼၼ်ၶႃႈၼႃႈ။ တူၺ်းလူး မၼ်းၶႆႇၼူၵ်ႉၵၸွၵ်ႇထဵတ်ႈလီလီ။ ၼႆႉၵေႃႈ မႃးတူမ်ႈမၢၵ်ႇၽိတ်ႉထႅင်ႈၶႃႈၼႃႈ။ တူမ်ႈမၢၵ်ႇၽိတ်ႉ ၽၵ်းမီႇလႅင် မီႇႁေႃ မၢၵ်ႇၽိတ်ႉႁႅင်ႈ မၢၵ်ႇၶိူဝ်သူမ်ႈၶဵဝ် တူမ်ႈၵႂႃႇတူမ်ႈမႃး ၶူၼ်ႉၵႂႃႇၶူၼ်ႉမႃး ႁူဝ်တေႁဵတ်းႁႅင်းၶႃႈၼႃႈ။ တူမ်ႈသုၵ်းယဝ်ႉ တၵ်းၶိုၼ်ႈမႃး တၵ်းၵႅင်ႈ တၵ်းၶိုၼ်ႈမႃးၶႃႈၼႃႈ။ တၵ်းၶိုၼ်ႈမႃးသႂ်ႇၼႂ်းဝၢၼ်ႇ ႁူဝ်တေႁဵတ်းမေႇၼူးႁႅင်းၶႃႈၼႃႈ။ တႆးၵေႃႉၶဝ် ၸွင်ႇလၢမ်းႁူႉလႆႈၶႃႈ။ ၽႂ်လၢမ်းႁူႉလႆႈၵေႃႈ တႅမ်ႈၶွမ်းမႅၼ်ႉဝႆႉပၼ်ပႆၶႃႈၼႃႈ။ ယဝ်ႉၵေႃႈ ဢဝ်မႃးဝၢင်းၼႂ်းၶူၵ်ႉၶႃႈၼႃႈ။ ၶူၵ်ႉၵေႃႈ တေပဵၼ်ပျႃးပျႃးလႄႈၼႃႈၶႃႈၼႃႈ။ ၶူၵ်ႉမိူင်းၶဝ်ၼႃႈၶႃႈၼႃႈ။ ဢဝ်ၵိူဝ်သႂ်ႇ ယဝ်ႉၵေႃႈ သၢၵ်ႇၼိုတ်ႈ ၼိုတ်ႈ ၼိုတ်ႈၶႃႈၼႃႈ။ ၶဝ်ဢမ်ႇတမ်ၶႃႈၼေႃႈ၊ ၶဝ်ၼိုတ်ႈဢဝ်လၢႆလၢႆၶႃႈၼႃႈ။ ၼၼ်ႉၼႃႈ ၼႅၼ်ႈဢဝ် ၼႅၼ်ႈဢဝ် ၼၼ်ႉၼေႃႈ။ ၼႆႉ တီႈယမ်လၢႆလၢႆၼႃႈ။ ဢွၵ်ႇၵႂႃႇ ဢွၵ်ႇမႃး ဢွၵ်ႇဢႅၵ်ႇ ဢွၵ်ႇဢိၵ်ႇ မူတ်းဢႃႈ။ ၼၢၼ်းလၢႆၼႃႇ ဢမ်ႇတမ်ၼေႃႈ ဢမ်ႇၼိုတ်ႈဢဝ်ႁဵတ်းၼၼ်ၼေႃႈ။ ဢၼ်လူဝ်ႇ တေၸႂ်ႉၶဝ်ႈယမ် မွၵ်ႈၵႃႈႁိုဝ်ၶႃႈ ႁူႉၼႃႇ။ တူၺ်းၶႃႈလူး။ ၸဝ်ႈၶုတ်း ၶုတ်း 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 ၸဝ်ႈမိူင်းၶဝ်ၵေႃႈ ပေႃးတၼ်းဢဝ် ဢၼ်ၽၢႆးႁိူဝ်းၼေႃႈ ထူၵႂႃႇထူမႃး ႁဵတ်းၼၼ်ၶႃႈၼႃႇ။ ၸဝ်ႈၵႂႃႇၸဝ်ႈမႃး ၶဝ်ႈမႃးတၵ်းသႂ်ႇဝၢၼ်ႇ တၵ်းသႂ်ႇဝၢၼ်ႇထႅင်ႈ။ ယဝ်ႉၵေႃႈ မေႃႈၼမ်ႉမၼ်းၶႃႈၼႃႇ။ မေႃႈၼမ်ႉမၼ်း ၼမ်ႉမၼ်းၶဝ်ၵေႃႈ သႂ်ႇလီၼႃႇၼေႃႈ။ ၶူဝ်ႈၶႃႈ ပိူၼ်ႈႁွင်ႉမေႇၼူးဢီႈသင်ၵေႃႈ ဢမ်ႇႁူႉၶႃႈၼႃႇ မၢၵ်ႇၽိတ်ႉၵမ်ႈၼမ်ၼေႃႈ။ ၶူဝ်ႈၵႂႃႇၶူဝ်ႈမႃး ၼမ်ႉမၼ်းႁႅင်ႈမူတ်းဢႃႈ။ ၶူဝ်ႈၶူဝ်ႈမႃး ဢဝ်ဝႂ်မၢၵ်ႇၵုတ်ႇၶႃႈယဝ်ႉ။ ယဝ်ႉၵေႃႈ ဢဝ်ၵိူဝ်ဝၢၼ် မႃးပုင်ၶႃႈၼေႃႈ။ ယဝ်ႉၵေႃႈ ၶူၼ်ႉၵႂႃႇၶူၼ်ႉမႃးထႅင်ႈၵမ်းၼိုင်ႈ။ ႁူႉဝႃႈတေႁဵတ်း ႁူႉဝႃႈတေလႆႈႁွင်ႉဝႃႈ ၽၵ်းဢီႈသင်ၶႃႈၼႃႇ၊ မၢၵ်ႇၽိတ်ႉဢုပ်ႇၼႆၶႃႈၼေႃႈ။ ၽႂ်ႁူႉၸၵ်းၸိုဝ်ႈတၢင်ႇၵႂႃႇၼႆၶႃႈၼႃႇ။ ယဝ်ႉၵေႃႈ မၼ်းမီးယူႇတႄႉၶႃႈ ၸိူင်ႉၼႆၼေႃႈ။ ယဝ်ႉၵေႃႈ ဢဝ်ၶႆႇတီႈႁဝ်းၶူဝ်ႈမႃး မႃးသႂ်ႇၶႃႈၼႃႇ။ ၽၵ်းဢီႈသင်ၶႃႈၼႃႇ၊ ၶႆႇဢုပ်ႇသႂ်ႇမၢၵ်ႇၽိတ်ႉၼႆႉၼႃႇ။ ၽႂ်တၢင်ႇပၼ်ၸိုဝ်ႈဢိတ်းၶႃႈၼႃႇ။ ၶႃႈၵေႃႈဢမ်ႇႁူႉဝႃႈ တေႁွင်ႉၸိုဝ်ႈဝႃႈႁိုဝ်ၶႃႈၼႃႇ။ တီႈႁၼ်ႁၼ်ၼၼ်ႉ မီးၼၼ်ႉၼႆၼေႃႈ။ ယဝ်ႉၵေႃႈ တၵ်းသႂ်ႇဝၢၼ်ႇၶႃႈ။ သီသၼ်တႄႉ ဢႅပ်ႇဝၢၼ်ၼႆၶႃႈၼႃႇ။ ၸၢမ်းႁဵတ်းၵိၼ်တူၺ်းလႆႈၼႆၶႃႈၼႃႇ။ မီးမၢၵ်ႇၶိူဝ်သူမ်ႈၵပ်းပႃးၶႃႈၼေႃႈ။ တႆးၵေႃႉၶဝ်ႁူႉၸၵ်းၸိုဝ်ႈမၼ်း ၸွႆႈလၢတ်ႈပၼ်ဢိတ်းၼိုင်ႈၼႆၶႃႈၼႃႇ။ ၵေႃႈ ဢၼ်ၼၼ်ႉၼႃႇ ၼမ်ႉမၼ်းလႆ ၶႆႇပွင်ပွင်ၼႆၵေႃႈ ယႃႇလိုမ်းသႂ်ႇၼမ်ႉမၼ်းၼမ်ၼမ်ၶႃႈၼေႃႈ။ တေလႆႈပွင်ပွင်ၽူးၶိုၼ်ႈမႃးၶႃႈၼႃႇ။ ၵေႃႈဢၼ်ၼႆႉၵေႃႈ ၽၢၵ်ႇတႆးၵေႃႉ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ပႃးၼႆၶႃႈၼႃႇ။ သင်ဝႃႈၵဵဝ်ႇၶလိပ်ႉၸိူင်ႉၼႆၼႆၶႃႈၼႃႇ ၵေႃႈတေမီးပၼ်ၵူႈဝၼ်းၼႆၶႃႈၼႃႇ။ ၶွပ်ႈၶုၼ်းၶႃႈ။